ဢေႃႈၶႃႈ ၼႂ်းတွၼ်ႈတႃႇမိူဝ်ႈၼႆႉ တေမႃးၽတ်းႁေႃး လင်ႇၵႃႇလူင် ပူႇၸေႃႇယေႃးမုၼ် ၸဝ်ႈသြႃႇ တွၵ်ႇတႃႇ ပၺ်ႇၺႃႇသီႇရိ သၢႆပွၼ်း ၼႂ်းဝတ်ႉသီႇရိမင်ႇၵလႃႇ ဝဵင်းၶူဝ်လမ် ဝႃႈၼင်ႇၼႆတီႈၶႃႈဢေႃႈ။ ၼႆႉၶဝ်ပဵၼ် လင်ႇၵႃႇၼမ်ႉၵႂၢမ်း မေႃလိၵ်ႈၸၢႆးသိူဝ် ဝဵင်းမိူင်းသၢတ်ႇၵေႃႉ ထုၵ်ႇတႅမ်ႈတမ်းဝႆႉၼႆတီႈၶႃႈဢေႃႈ။ လိူဝ်ၼႆႉဢမ်ႇၵႃး ၶဝ်ပဵၼ် တႃႇၼတၢင်းလီၼႆ ပီႈၸၢင်ႈၶမ်းၶႃႈၼေႃႈ ပီႈၼၢင်းတဵင်းႁဝ်းၶဝ် ပွၵ်ႉ 3 ဝဵင်းၶူဝ်လမ် ၽိတ်ႈလွင်းတွင်းပၢၼ်ႇ ပူႇၸေႃႇဝႆႉ ဝႃႈၼႆတီႈၶႃႈဢေႃႈ။ ဢေႃးၵႃႇသ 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 ၶုပ်းဝႆႈ ပုတ်ႉထ ထမ်ႇမ သင်ႇၶ မႃႇတႃႇပိတ ဢႃႇၸႃႇရိယ ႁႃးၸဝ်ႈႁႃးၼေႃႇ ပူႇၸေႃႇမိုဝ်းႁႃးၵူပ်းတၢင်ႇၵဝ်ႈယၢမ်းၶႃႈ ၼႂ်းႁွင်ႈၵျွင်းလူင်ၼႆႉ ၸင်ႇဝႃႈ မိူဝ်ႈတၼ်းဝၼ်းၼႆႉ မႅၼ်ႈၵေႃႈမႅၼ်ႈ မိူဝ်ႈပီပုတ်ႉထသႃႇသၼႃႇ 2569 ဝႃႇ ပုၼ်ႈတႃႇပီတႆး 2119 ၼီႈ ႁွတ်ႈတီႈလိူၼ် 7 မူၼ်း ပိူင်ၼႆႉ ႁဝ်းၶႃႈၸမ်ၵႆႇယိင်းၸၢႆး ပႃးၸဵမ်ၶိင်းၼၢႆး ၵႅၼ်ႇၸူမ်းသူင်ႇ တၢင်းၾၢႆႇၵၢၼ်မျၢတ်ႈ ဢမ်ႇပၼ်ႁႂ်ႈလွႆၵတ်းတႄႉယဝ်ႉ။ ၸင်ႇဝႃႈ တူၺ်းလူ ဢွၼ်ၵၼ်ႁဵတ်းပဵၼ်ပွႆးၵိုၼ်း မၼ်းတိုၼ်းလီလူင် လီလူ သွင်ႁူတုင်းတြႃး ယၢမ်းၶႃႈပိူင်ၼႆႉ လတ်းပႆမႃးၵျွင်းတီႈၼႂ်းၵုင်ႇဝိႁႃရၼႆႉ တႄႇၸဵမ်ၵေႃးပၵ ဢုၵ်ႉၵထ သီႇသဝ်လဝ်းဝၢၼ်ႈ မွၵ်ႇတၢၼ်ႇၶပ်ႉၸီႇ ဢမ်ႇထီႇတႃႇၼ တွၼ်းၵျႃႉလိူဝ်လွၼ်ႇ ၼပ်ႉသွၼ်ဝူၼ်ႉၾၢႆႇမျၢတ်ႈ ၸႂ်ထၢတ်ႈသိူဝ်သႃႇ ႁဵတ်းသၢင်ႈပၢင် ယွင်ႈယေႃးၸဝ်ႈတူၼ်ႈၶမ်းႁဝ်းၼႆႉ ဢွင်ႈတီႈဝတ်ႉလူင်သီႇရိမင်ႇၵလႃႇ ၼႂ်းဝဵင်းၶူဝ်လမ်ႁဝ်းၶႃႈ ႁူင်သႃႇၶဝ်ႈၸွတ်ႇ သႂ်ပွတ်ႇပိူင်ၸိုၼ်ႈ ဢွၼ်ယိုၼ်ႈဢွၼ်လူႇ မျႃးမူႇၶပ်းၵေႃႇၶွၼ်ႈတွၼ်းၼႃႈ ၵိုၼ်းၵၢမ်းပဵၼ်ၵွင်ၼႃႈ ပီႈၼွင်ႉၼႂ်းဝဵင်းၶူဝ်လမ်ႁဝ်းၶႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇ 370,000 ဢွၼ်ၵၼ်ၵျူဝ်းႁႅၼ်းပွင်ၶိုင် တူင်ႇၼိုင်ႈၶတ်းႁႅင်း သူႇလတ်းထွင်ႈတီႈၼႆႈၶႃႈယဝ်ႉ။ ဢွၼ်ၵၼ်ႁဵတ်းပဵၼ်ပၢင်ပွႆး ပူႇၸေႃႇယေႃးမုၼ် ၸဝ်ႈသြႃႇ တွၵ်ႇတႃႇ ပၺ်ႇၺႃႇသီႇရိ သၢႆပွၼ်း ၶူးသွၼ်ၶမ်းၸၢင်း ႁဝ်းၶႃႈလၢႆၶုၼ်ၵူပ်းၼၢင်းၵမ် ၵိုၼ်းၵွင်ႈ ႁူမ်ႈလူႇပူႇၸေႃႇ ၵွပ်ႈပိူဝ်ႈပီၼႆႉ ၸဝ်ႈသြႃႇ တွၵ်ႇတႃႇ ပၺ်ႇၺႃႇသီႇရိ သၢႆပွၼ်းႁဝ်းၶႃႈ လႆႈႁပ်ႉၸုမ်ႇၶူး ၵၼ်ႇထ ဝႃႇသၵ ပၼ်ႇတိတ ၼႆၼႃႇ ပိင်ႇၺႃႇလူင်းလႅၼ်ႇၸႅင်ႈၼွၵ်ႈၽေႃႇ မေႃတႅမ်ႈမေႃႁေႃးတႄႉယဝ်ႉ။ ၵၼ်ႇထ ဝႃႇသၵ ပၼ်ႇတိတ ဢၼ်ဝႃႈၼႆႉ ပွင်ႇဝႃႈ ၸုမ်ႇၶူးဢၼ်လူင်းလႅၼ်ႇ ၵတ်ႉၶႅၼ်ႇၽၢႆႇသွၼ် ၽၢႆႇတႅမ်ႈ လိၵ်ႈလၢႆးပၢႆးပေႇ ဢမ်ႇဢေႇလွင်ႈသုတၺၢၼ်ႇၸႅင်ႈၵုမ်းၵေႃႈ ႁဵတ်းသၢင်ႈမႃးႁိုင်ၼႃႇ။ ဢိင်ၼိူဝ်လွင်ႈတၢင်းမၼ်းမီးၼင်ႇၼႆလႄႈ ၸဝ်ႈတႃႇၼ ပီႈၸၢင်ႈၶမ်း ၼၢင်းတဵင်းႁဝ်းၶဝ် ၸင်ႇလႆႈၽိတ်ႈလွင်းတွင်းပၢၼ်ႇ လင်ႇၵႃႇၶေႃႈသူပ်း သဵင်လီသဵင်ဝၢၼ် ၶၢၼ်ႉပၼ်လွႆးလွႆး ၼႂ်းပွႆးတႅင်ႇၶပ်ႉၶိုင်မွၵ်ႇၶႆႈ ၶႃႈယဝ်ႉ။ ၸင်ႇဝႃႈယဝ်ႉ ႁႂ်ႈပေႃးလႆႈပဵၼ်တီႈမၢတ်ႈတီႈတွင်း ၼႂ်းၵျွင်းတူၼ်ႈသိၼ် ဢူႈမိၼ်ၶမ်းၸၢင်း တမ်းဝၢင်းယိုၼ်ႈၸူဝ်ႈထိုင် တူင်းၶွၼ်ႇၼိုင်ႈႁၼ် ပၼ်ႁႂ်ႈငိၼ်းၸေႃႇထွမ်ႇသႃႇ လင်ႇၵႃႇၼႆႉ ၸဝ်ႈသြႃႇ တွၵ်ႇတႃႇ ပၺ်ႇၺႃႇသီႇရိ သၢႆပွၼ်းႁဝ်းၼႆႉ ၵိူတ်ႇႁၼ်ၼႃႈမိူဝ်ႈ ပီ 1968 ပီၵေႃးၸႃႇၸမ်ႉ 1330 လိူၼ်ၸဵင်မူၼ်း ၺႃးမႅၼ်ႈဝၼ်းပုတ်ႉႁွင်ႇတၢင်ႇ ၼႂ်းၶႂၢင်ထုင်ႉယူႇသၢင်ႈယၢမ်းၶႃႈ ၽွင်းမိူဝ်ႈၼၼ်ႉၶၢဝ်ၶႃႈၼေႃႈ ၵႅၼ်ႇၸဝ်ႈပဵၼ်ဝၢႆး လုင်းၸၢႆးလုင်းၸရေႇသေႃး ပႃႈၸၢင်းယူႇ ဝၢၼ်ႈႁႃႈလိင်း ဢိူင်ႇပၢင်ႁူႉ ၸႄႈဝဵင်းလွႆလႅမ်ၼႆႉၼႃႇ ၵေႇႁႃႇမုင်းယူႇသၢင်ႈသိူဝ်းသႃႇ ၶိုၼ်းၶမ်ႈဝၼ်းၼႆႉယဝ်ႉ။ ၼႆလႄႈ မိူဝ်ႈဢႃႇယုၵႅၼ်ႇၸဝ်ႈလႆႈမႃး 6 ၶူပ်ႇ 7 ၶူပ်ႇၼၼ်ႉ ပေႃႈမႄႈဢွၼ်ၶၢႆႉမိူဝ်းယူႇတီႈဝၢၼ်ႈၼႃးၸိုၼ်း ဢိူင်ႇပၢင်ႁူႉ ၸႄႈဝဵင်းလွႆလႅမ် ၵိုၵ်းၵႅမ်မိူင်းတႆး ၵျေႃႇသိူဝ်ၸႂ်ယူႇမူၼ်ႈတႄႉယဝ်ႉ။ ၼႆလႄႈ ပေႃးဝႃႈဢႃႇယုၵႅၼ်ႇၸဝ်ႈလႆႈမႃးယဝ်ႉ 9 ၶူပ်ႇပိူင်ၼၼ်ႉ ၶတ်းယၼ်ၽိုၵ်းႁဵၼ်း သပ်းတဵၼ်းတၢင်းမေႃ ၶၵ်ႉထေႃးၸွမ်းလၢႆးၸၢႆးတႆး ၸိုၼ်ႈသၢၼ်သႂ် ၵျၢပ်ႈၶတ်းၸႂ်ႁဵၼ်းႁူႉပိင်ႇၺႃႇယဝ်ႉ။ ၵႅၼ်ႇၸဝ်ႈ ၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈလႆႈသွင်တၢၼ်းယဝ်ႉ။ ၵမ်းၼၼ်ႉ သမ်ႉဢၼ်မိူဝ်းၵိုတ်းထၢမ်းၼႂ်းသႃႇသၼႃႇ ၵေႃးတမၵႅၼ်ႇၸဝ်ႈယၢမ်ႈၶႃႈ ၽွင်းမိူဝ်ႈၶမ်းၸဝ်ႈယင်းလဵၵ်ႉဢေႇသေၼၼ်ႉၼေႃႈ။ မႅၼ်ႈၵေႃႈမႅၼ်ႈ မိူဝ်ႈဢႃႇယုၶမ်းၸဝ်ႈလႆႈမႃး 12 ၶူပ်ႇပီၼႆႉ ၼႃႇၵီႇတႃႇပၢင်ႇ ပဵၼ်သၢင်ႇၵၢၼ်းမဝ်ႇ ၶဝ်ႈၼႂ်းသႃႇသၼႃႇ ပိင်ႇၺႃႇပိုၵ်းယဵၼ်ငႄႈႁဵၼ်းၵႂႃႇ တၢင်းႁူႉၼမ်လၢႆယဝ်ႉ။ တမ်ႈတီႈၸဝ်ႈသြႃႇလူင်သေႃးၽၼ ဝတ်ႉသၢမ်သၼ်း ဢိူင်ႇပၢင်ႁူႉ ၸႄႈဝဵင်းလွႆလႅမ် ၵိုၵ်းၵႅမ်ၽိုၵ်းႁေႃး ၵုမ်းၵႅမ်ၽိုၵ်းႁေႃး ႁူဝ်ၸႂ်မၼ်းၼေႃႈ ၽႂ်တွင်ႉမႆႉဢၢၼ်ႇၵျၢပ်ႈ လၢႆၽဝ်လၢႆၶျၢၵ်ႈတႄႉယဝ်ႉ။ ၼႆလႄႈ ပေႃးဝႃႈထိုင်မႃးဝၼ်းထီႉ 24 လိူၼ် 9 ပီ 1980 ပိူင်ၼႆႉ သၵ်းသႂ်ၶိုၼ်ႈပဵၼ်ၶမ်းၸၢင်း သၢင်းလၢင်းလီလူင် ၼႂ်းၵုင်ၽူၺ်ၵျွင်း မူႇပီႈၸုမ်းၼွင်ႉပဵၼ်သၢႆ ၵိုၼ်းၼွင်းထၢၼ်ႇတိူဝ်ႇလၢႆ ႁွတ်ႈမႃးၵႆႉၵွမ်ႈဝႆႈပူႇၸေႃႇယဝ်ႉ။ တီႈၼႂ်းသိမ်ႇသတ်ႉထမ်ႇမ ထီႇတီႇ ဝတ်ႉပိတၵၢတ်ႈပၢင်လူင်ၼႆႉၼႃႇ မီးၸဝ်ႈသြႃႇတူၼ်ၶူးလူင်ႁဝ်းၶႃႈ ပၼ်ႇတိတ ဢၵ်ႉၵမႁႃႇပၼ်ႇတိတ မိူင်းၼွင် ပဵၼ်ဢုပသႆႇ ပိၼ်ႇပႆယုၵ်ႉသူင်ၶိုၼ်ႈၵုမ်ၵေႃႈ ထိုင်တီႈပဵၼ်ၸဝ်ႈၸၢင်းၶမ်းမႃးယဝ်ႉ။ ၼႆလႄႈ ပေႃးဝႃႈၸဝ်ႈသြႃႇတွၵ်ႇတႃႇ ပၺ်ႇၺႃႇသီႇရိသၢႆပွၼ်ႁဝ်းၼႆႉ လႆႈမိူဝ်းႁဵၼ်းဢဝ်တၢင်းႁူႉပိင်ႇၺႃႇ တီႈဝတ်ႉသၢမ်သၼ် ၸႄႈဝဵင်းလွႆလႅမ် ဝတ်ႉပႃႇမႆႉ ဝဵင်းပၢင်လူင်ၸႃးၵႂႃႇ မိုဝ်းၽႃယုၵ်ႉၶၼ်တႅမ်ႈၼွၵ်ႈၽေႃႇ တၢင်းႁူႉတၢင်းမေႃၼၼ်ႉ သမ်ႉထႅင်ႈဝတ်ႉသေႇယမေႇတၼီႇ ၼႂ်းတိူင်းဢေႇရႃႇဝတီႇ ဝတ်ႉသေႃးတႃႇၵႃႇရုင်ႇ တိူင်းပၵူဝ်း ဝတ်ႉမႃႇရႃႇရုင်ႇ တိူင်းတႃႈၵုင်ႈပိူင်ၼၼ်ႉ ၵႅၼ်ႇၸဝ်ႈၶတ်းယၢၼ်ႁဵၼ်းမႃး လၢႆပၢၼ်လၢႆၶႃႈ ၸိုၼ်ႈၶၵ်ႉထေႃးဢၢၼ်ႇတႅမ်ႈတႄႉယဝ်ႉ။ ၼႆလႄႈ ဝတ်ႉၵၢင်လူင် တိူင်းဝေႇယၼ်ႇၽုင်သႃႇ ၼႂ်းတိူင်းတႃႈလိူဝ်ႈ ဝတ်ႉမၵုတရႃႇမ ၼႂ်းမိူင်းသီႇႁူဝ်ႇ ဝတ်ႉတႆးၶူးဝႃးဝုၼ်းၸုမ်ႉ ပုတ်ႉထၵႃႇယႃႇ ၼႂ်းမိူင်းဢိၼ်းတီးယႃးပိူင်ၼႆႉ ယၢၼ်ၵႆမိူင်းတႆး တူၼ်ႈမုၼ်လႅတ်းဝႆးထၢပ်ႈတၢင်ႇမေႃ ႁဵၼ်းႁူႉပိင်ႇၺႃႇယဝ်ႉ။ ၼင်ႇႁိုဝ်တၢင်းႁူႉတၢင်းမေႃပေႃးတေၵျႃႉ ၵႅၼ်ႇၸဝ်ႈၶၢမ်ႇမိူဝ်းတုၵ်ႉၶလၢႆတီႈလၢႆယွမ် ၵဵပ်းၸွမ်ၸႂ်ထၢတ်ႈ တွင်းမၢတ်ႈမၢႆၵႂႃႇ တူၼ်သြႃႇၵိုတ်းတႅင်ႇသၢင်ႈယၢမ်ႈၶႃႈ ၽွင်းမိူဝ်ႈပၢၼ်လိုၼ်းႁဝ်း ၶႆႈၼႄပိုၼ်ၸဝ်ႈယဝ်ႉ။ ၸဝ်ႈသြႃႇတွၵ်ႇတႃႇပၺ်ႇၺႃႇသီႇရိသၢႆပွၼ်ႁဝ်းၼႆႉ လႆႈဝႃႈလႅတ်းၵႆႉလိူဝ်လွၼ်ႉ ဢမ်ႇယွၼ်ႇၸႂ်ၸိၵ်း လူလိၵ်ႈၽတ်းဢၢၼ်ႇ ၼမ်သၢၼ်တႄႉၼင်ႇဝႃႈ ႁဝ်းၶႃႈတွင်းၵႂႃႇ ပိုၼ်ၸဝ်ႈၸၢင်းမုၼ်ၼႆႉ တႃႇႁႂ်ႈၵႅၼ်ႇၸဝ်ႈလႆႈမႃးပဵၼ်တွၵ်ႇတႃႇပၺ်ႇၺႃႇသီႇရိသၢႆပွၼ်ႁဝ်းၼႆႉ ဢမ်ႇငၢႆႈလႃးလႃး ၵျူဝ်းၸႃးလၢႆပီ သီၸႂ်လမ်ၸေႃး ၶႂၢင်ၶူင်ၵုၼ်ႇ ၼၢၼ်းၵိူတ်ႇၼၢၼ်းၸေႃးတႄႉယဝ်ႉ။ ၸင်ႇဝႃႈယဝ်ႉ ပီႈၼွင်ႉၼႂ်းဝဵင်းၶူဝ်လမ်ႁဝ်းၼႆႉလႄႈသင် ပီႈၼွင်ႉၼႂ်းမိူင်းတႆးႁဝ်းၼႆႉလႄႈသင် လၢႆလင်ႁိူၼ်းယေးၵူႈၼင်ႇၶုၼ် လႆႈဝႃႈမီးၵုသူဝ်ႇယႂ်ႇၼႃႇ ဢၼ်လႆႈႁူပ်ႉၺႃးၶမ်းၸဝ်ႈတူၼ်သြႃႇၼႆႉ။ ၸဝ်ႈသြႃႇတွၵ်ႇတႃႇပၺ်ႇၺႃႇသီႇရိသၢႆပွၼ်ႁဝ်းၼႆႉ ႁဵၼ်းသုတ်းၸၼ်ႉလိၵ်ႈပထမ တုတိယ တီႈဝဵင်းယွင်ႁူၺ်ႈ ယႃႇသူၺ်ႇၸဝ်ႈၸၢတ်ႈၸိူဝ်းထွမ်ႇမၢတ်ႈတွင်းၵႂႃႇ ၸဵမ်ငဝ်ႈပၢႆႈလိုၼ်းၶႃႈၼေႃႈ။ ႁူင်းႁဵၼ်းလူင်ပွင်ၸိုင်ႈသမ်ႉ ၵႅၼ်ႇၸဝ်ႈလႆႈၸၼ်ႉဢွၼ်ႇ ၸၼ်ႉၵၢင်လႄႈၸၼ်ႉလူင် ၸိူဝ်းၼႆႉၸႃႉၵႂႃႇ ၽွင်းမိူဝ်ႈၶမ်းၸဝ်ႈတူၼ်သြႃႇလဵၵ်ႉဢွၼ်ႇ ဢီႈယၢမ်းၶႃႈ ဢေႇဢႅၼ်ႇၼၼ်ႉ ဢိင်လွႆထမ်ႇမၸရိယ ၼႂ်းပၢင်ပွႆး ပရိယတ်ႉတိသတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး ၼႂ်းဝဵင်းပၢင်လူင် ၸိုဝ်ႈႁူင်ႈၵိုၵ်းပိုၼ်း ၸွတ်ႇၸေႇလႅၼ်ႇၵူႈတီႈၶႃႈယဝ်ႉ။ ၸင်ႇဝႃႈ ၵမ်းၼႆႉ သမ်ႉဝႃႈ ထမ်ႇမၸရိယ သႃႇသၼထၸ ထမ်ႇမၸရိယ လူင်ပွင်ၸိုင်ႈပိူင်ၼၼ်ႉ ၶမ်းၸဝ်ႈႁဵၼ်းႁူႉတႂ်ႈႁၼ်သုတ်းမႃး ၵျူဝ်းၸႃးႁၢင်ႈႁႅၼ်းၽႅၼ်ႇယဝ်ႉယႃႇၼေႃႈ။ သိုပ်ႇထႅင်ႈ ၸၼ်ႉၸွမ် ၵေႇလၼီႇယ မိူင်းသီႇႁူဝ်ႇ ယဝ်ႉၵေႃႈ ၸၼ်ႉၸွမ် မႃႇၵထ တီႈမိူင်းဢိၼ်းတီးယႃး ၼႆၼႃႇ။ တူၼ်သြႃႇၵိုတ်းတႅင်ႇသၢင်ႈမိူဝ်ႈၵႂႃႇ ၽိုင်ႈၵျၢင်ႉသွၼ်ႁဵၼ်းမႃးၼေႃႈ။ ၸုမ်ႈၶူးဢၼ်ၸဝ်ႈႁဝ်းလႆႈမႃးၼၼ်ႉ မၢႆၼိုင်ႈ ပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈၸိုင်ႈတႆး၊ မၢႆသွင် သႃႇသၼထၸ ထမ်ႇမၸရိယ ထမ်ႇမၸရိယ လူင်ပွင်ၸိုင်ႈ ယႂ်ႇယိုင်ႈတွၼ်းတၢင်ႇ တူၼ်သၢင်ႈႁပ်ႉၵိုင်ႇထိုၵ်ႈယၢမ်းၶႃႈ ၽွင်းတိုၵ်ႉႁဵၼ်းသွၼ်ၼၼ်ႉ။ မၢႆသၢမ် ၸုမ်ႈၶူး MA တီႈၸၼ်ႉၸွမ်လူင်မိူင်းသီႇႁူဝ်ႇ၊ မၢႆသီႇ ၸုမ်ႈၶူး တွၵ်ႇတႃႇ PhD ၸၼ်ႉၸွမ် မႃႇၵထ တီႈမိူင်းဢိၼ်းတီးယႃး ပိူင်ၼၼ်ႉ လႅင်းႁၼ်ၸေႇၸေႇ။ ၶိင်ႇဝၼ်းဢွၼ်ၶမ်းၸဝ်ႈ မိူဝ်းၵႂႃႇသွၼ်လိၵ်ႈမႃးၼၼ်ႉ ၸုမ်ႈၶူးမၢႆႁႃႈ ၵၼ်ႇထဝႃႇသၵပၼ်ႇတိတ ပိူင်ၼႆႉ ၸမ်ၵႆၶိင်းၼၢႆးယိင်းၸၢႆးႁဝ်းၶဝ် တွင်းဢဝ်သၵ်းၵမ်း တူၼ်သိၼ်ၵၢၼ်ၶမ်းၸဝ်ႈ ႁေႃသွၼ်ႁပ်ႉထိုၵ်ႈၵိုင်ႇတၢၼ်ႇၼေႃႈ။ တႃႇတေလႆႈၸုမ်ႈၶူး ၵၼ်ႇထဝႃႇသၵပၼ်ႇတိတၼႆႉ ၵႅၼ်ႇၸဝ်ႈလႆႈၵိုတ်းထၢမ်း ၼႃႈၵၢၼ်ပုတ်ႉထသႃႇသၼႃႇ ၽႃႇသႃႇလိၵ်ႈလၢႆးပၢႆးပေႇ ဢမ်ႇဢေႇဝၼ်းၶမ်းၸဝ်ႈ ဢိၵ်ႇလႃႈႁေႃဢၢၼ်ႇ ဝၢင်းၶျႃးပူင်တမ်း လၢႆပွၵ်ႈလၢႆၵမ်းတႄႉယဝ်ႉ။ ၸင်ႇဝႃႈ တူၺ်းလူး ၵႅၼ်ႇၸဝ်ႈလႆႈမိူဝ်း ၵိုတ်းထၢမ်းၼႃႈၵၢၼ် မေႃသွၼ်လိၵ်ႈလၢႆးပၢႆးပိင်ႇၺႃႇ ၼမ်ၼႃလၢႆတီႈ ၶူပ်ႇၼီႈၸဵင်ၽၢၼ်ႇ တူၼ်ၺၢၼ်ႇသၢင်းသိုပ်ႇယွတ်ႈ ဢဝ်တွတ်ႈယၢႆးၶၢၼ်ႇ လၢႆမိူဝ်ႈၶၢဝ်းပၢၼ်ၼၼ်ႉ တႄႇၸဵမ်မိူဝ်းပဵၼ်မေႃသွၼ် ၼႂ်းဝတ်ႉပိတၵၢတ်ႈပၢင်လူင် ဝတ်ႉတႆးၵဝ်ႇလၵ်း ဝဵင်းတႃႈၵုင်ႈ၊ ဝတ်ႉၶိူဝ်းတႆး ဝဵင်းလႃႈသဵဝ်ႈ၊ ၶေႃးလဵၵ်းသႃႇရိပုတ်ႉတ ဝဵင်းမူႇၸေႊ ပိူင်ၼၼ်ႉ ၶတ်းယၢၼ်ႁဵၼ်းမႃး ၽၢႆႇလွၵ်ႇၵၢၼ် ပၢႆးမွၵ်ႇသွၼ်လၢတ်ႈမႃးယဝ်ႉ။ ၼႆလႄႈ ၵမ်းၼႆႉ သမ်ႉမႃးမိူဝ်းပဵၼ်ၶူးသွၼ် ဢွင်ႈတီႈၸၼ်ႉၸွမ်ပုတ်ႉထမိူင်းတႆး ဝဵင်းလူင်တူၼ်ႈတီး ပေႃးမီးလၢႆပီ သႂ်သီပိူင်ပိူင် ဢၼ်ယိူင်းႁႂ်ႈတႆးပူၼ်ႉတၢင်ႇၽၢၼ် မဵဝ်းပိင်ႇၺႃႇၺၢၼ်ႇၼႆႉ လိူဝ်ၼႆႉပႆႇၵႃႈ မိူဝ်ႈပူၼ်ႉမႃးသေၵေႃႈ ဢမ်ႇယေႃႈၼင်ႇၵဝ်ႇ လၢႆၽဝ်ႇလၢႆၶႅၵ်ႇ ၵႅၼ်ႇၸဝ်ႈ သိုပ်ႇသၢၵ်ႈပုတ်ႉထသႃႇသၼႃႇ ၽႃႇသႃႇလိၵ်ႈလၢႆးတႄႉ ၼင်ႇဝႃႈယၢမ်းၶႃႈ လၢႆပွၵ်ႈလၢႆၵမ်း ဝၢင်းၶျႃးပူင်တမ်းပၼ်ၼႆ။ သင်ဝႃႈတူၺ်းလူး မိူဝ်ႈပီ 1997 ၼၼ်ႉ ယၢမ်ႈလႆႈဢွၼ်ႁူဝ်ၼမ်းၼႃႈ ပိုတ်ႇပၢင်သွၼ်လိၵ်ႈ ၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆးၼႆၼႃႇ တူၼ်သြႃႇၵိုတ်းတႅင်ႇသၢင်ႈ ယႂ်ႇၵႂၢင်ႈတွၼ်ႈၼႃႈ ၸွမ်းလူၺ်ႈတၢင်းႁူႉတၢင်းမေႃၼႆ။ တႄႇၸဵမ်တီႈဝၢၼ်ႈသၵွၼ်း မိူဝ်ႈပီ 1999 တီႈမိူင်းၶၢင် တီႈဝၢၼ်ႈမေႃႇႁဵင် တီႈဝၢၼ်ႈၼမ်ႉႁႃႉ လႄႈ ၵုင်းမၢၵ်ႇၶၢမ် လၢမ်းတၢမ်တိူဝ်းမႃး တွၼ်ႈမုၼ်ၵျူဝ်းၸႃး ၸိုၼ်ႈၶၵ်ႉထေႃႇ ၼႃႈၵၢၼ်လိၵ်ႈလၢႆး သႃႇသၼႃႇမုၼ်မျၢတ်ႈႁဝ်းၼႆႉ။ ၼႆလႄႈ မိူဝ်ႈပီ 2000 သမ်ႉ မိူဝ်းၽုၺ်ႇတီႈမိူင်းသူႈဝၢၼ်ႈႁၢႆးပႃႇ ၵႅၼ်ႇၸဝ်ႈလၢတ်ႈႁႃဝၢင်းတမ်း ၸေးၼမ်လၢႆထၢၼ်ႈ သွၼ်ပၼ်ၸမ်ၼေႃႈ သပ်းၽေႃးႁႂ်ႈမီးမေႃ တၢင်းႁူႉၺၢၼ်ႇယႂ်ႇၼႆ။ မိူဝ်ႈပီ 2020 မိူဝ်ႈပီ 2001 ၵေႃႈ တေႃႇၼၼ်ႉၼင်ႇၵဝ်ႇ ၶွၼ်းၶဝ်ထႅမ်ၸွႆႈ ၶၢမ်ႇမွႆႈၶၢမ်ႇယၢပ်ႇ တဵင်ႇႁၢပ်ႇၵိုတ်းသၢင်ႈ ၼႂ်းဝၢင်ႈၵျွင်းၵၢၼ် ဢဝ်ၺၢၼ်ႇၶျႃႉမႅင်ႇ ယိုၼ်ႈသႅၼ်မႂ်ႇ လၢႆၼီႈပီႈၶႃႈမႃးယဝ်ႉ။ ဢွင်ႈတီႈဝတ်ႉတႆးၶူးဝႃး ဢုၼ်ႇၸုမ်ႉပုတ်ႉထၵႃႇယႃႇ ၼႂ်းမိူင်းဢိၼ်းတီးယႃးၼႆႉၼႃႇ ၶၢဝ်းၶႃႈ 6 ပီတဵမ်ထူၼ်ႈ ၽုၵ်ႇတွၼ်းပိင်ႇၺႃႇ ၵႅၼ်ႇၸဝ်ႈမိူဝ်းၵႂႃႇ ၵိုတ်းႁၢပ်ႇၸွႆႈ သႅၼ်ႁုၼ်ႈမုၼ်မႂ်ႇ ဝၢင်းၶျႃႉသွၼ်ပၼ်ၼၼ်ႉ ၼႆလႄႈ ဝၢႆးၼၼ်ႉ ၵႅၼ်ႇၸဝ်ႈပွၵ်ႈၶိုၼ်းမႃး ၶဝ်ႈၸုမ်းၽူႈဢွၼ်ႁူဝ်ၼမ်းၼႃႈ ပိုတ်ႇပၢင်သွၼ်လင်ႇၵႃႇလိၵ်ႈလူင်ၶိူဝ်းတႆး ပိူင်ၾႆးပၼ်ၼႄ ၸၵ်းၽႄႈၼမ်တၢင်း ပဵၼ်ဢၼ်သၢင်ႇလၢင်း ၶိင်ႇၽွင်ၼၼ်ႉ ဢၢၼ်ႇတႅမ်ႈတႄႉယဝ်ႉ။ ၼႂ်းပၢင်သွၼ်လင်ႇၵႃႇလိၵ်ႈလူင်ပွၵ်ႈၵမ်းၼၼ်ႉ မီးတင်းၶူးမေႃၸဝ်ႈၸရေးငိုၼ်း ယွတ်ႈမိူင်းယု ဢိၵ်ႇလူၺ်ႈၶူးမေႃၸဝ်ႈၸရေးလူင် ၸဝ်ႈၸရေးလုင်းၶမ်းႁိူင်း ၼမ်းၸလၢပ်ႈပိူင်ၼႆႉ သၢၵ်ႈသၢႆပၢႆးပျေႃး သပ်းၽေႃးယိုၼ်ႈဝၢင်းပၼ် ၵူႈၸိူဝ်းဢၼ်တၢင်းႁူႉလင်ႇၵႃႇ ဢွင်ႈတီႈလုမ်းၶႅၵ်ႇလီပၢင်ၸႃႉ ၸိူဝ်ႉၶိူဝ်းတႆးဝဵင်းလိူဝ်ႇ ၽႂ်ၵေႃႈဢမ်ႇမိူဝ်ႇၸႂ်ၸၢၼ်ႈ ၶၢၼ်တၢၼ်ႈၸူမ်းၼႃႇ ၶေႃႈသဵင်လင်ႇၵႃႇၽွမ်ႉၽဵင်ႇၽိၵ်ႈ လူလိၵ်ႈလၢႆၸႃႇ ပေႃးထၢၼ်ႈပဵၼ်သိူင်း ပေႃးထၢၼ်ႈပဵၼ်သိူင်း ပဵၼ်သိူင်းတႄႉယဝ်ႉ။ လိူဝ်ၼႆႉပႆႇၵႃႈ ၶမ်းၸဝ်ႈတွၵ်ႇတႃႇ ပၺ်ႇၺႃႇသီႇရိသၢႆပွၼ်ႁဝ်းၼႆႉ ယၢမ်ႈလႆႈပဵၼ်ဝႆႉ ၽူႈဢွၼ်ႁူဝ်သင်ႇၶတႆး တီႈမိူင်းသီႇႁူဝ်ႇ မိူဝ်ႈပီ 2004 ၶဝ်ၸဝ်ႈႁဝ်းၶပ်ႉၸီႇ ၵိုတ်းတႅင်ႇသၢင်ႈႁဵတ်းၵႂႃႇ ၸွမ်းလူၺ်ႈပိူင်ၵၢၼ်ၼၼ်ႉ သိုပ်ႇထႅင်ႈ မိူဝ်ႈပီ 2013 တေႃႇထိုင်ပီ 2020 ၼႆႉၵေႃႈ ၵႅၼ်ႇၸဝ်ႈမိူဝ်းပဵၼ်ၵႅမ်ၽူႈၵွၼ်း သႃႇရိပုတ်ႉတၶေႃးလဵၵ်ႉ ပိူင်ၼၼ်ႉ သွၼ်ပၼ်ၸေးၸေး ဝၢင်းပေႉ ၶိင်ႇဝၼ်းပၢၼ်ၸင်ႇၼၼ်ႉၶႃႈၼေႃႈ။ ၼႆလႄႈ ဝၢႆးၼၼ်ႉ ပီႈၼွင်ႉၼႂ်းဝဵင်းၶူဝ်လမ်ႁဝ်းၶဝ် လၵ်ႉသဝ်ႁိူၼ်းတမ်း ဢဝ်တင်းတဵၼ်းငိုၼ်းတဵၼ်းၶမ်းလၢႆထၢၼ်ႈ ယိုၼ်ႈပၼ်ယွၼ်းပၢင်ၶမ်းၸၢင်ႈ ၽူႈႁၢတ်ႇႁၢၼ်ၼႂ်းသႃႇသၼႃႇတေႃႇ ႁႂ်ႈဢၼ်ၶမ်းၸဝ်ႈၶိုၼ်ႈပဵၼ်ၸဝ်ႈဢႃႇဝၢတ်ႈ ႁေႃးလၢတ်ႈသွၼ်သင်ႇ ၵႃႈၼင်ႇလႅင်းႁူႉ သုတပိင်ႇၺႃႇ ယၢမ်းၶၢဝ်ႇဝၼ်းမိူဝ်ႈၼၼ်ႉ မွၵ်ႇၽိတ်ႈဢေႃးၵႃႇ ၵႂၢမ်းၵူမ်ႈတူဝ်ဝၢင်း ယွၼ်းၽိတ်ႈယွၼ်းပၢင် ၸဝ်ႈယဝ်ႉ။ ၸဝ်ႈသြႃႇတွၵ်ႇတႃႇပၺ်ႇၺႃႇ သီႇရိသၢႆပွၼ်ႁဝ်းၶႃႈၵေႃႈ ႁပ်ႉၶေႃႈဝႃႈၸႃႉ ၸွမ်းၼင်ႇတၵ်ႉၵႃႇၵႂၢမ်းၵူမ်ႈ ႁႂ်ႈလႆႈပဵၼ်ႁူမ်ႈၽူၺ်းမၢၼ်ႇ ၼင်ႇၵႃႈႁႅင်းၺၢၼ်ႇႁူႉပွင်ႇၸႅင်ႈယၢမ်းၶႃႈ တၵ်းပွၼ်သွၼ်ပၼ်ၼၼ်ႉ ဢွင်ႈတီႈဝတ်ႉသီႇရိမင်ႇၵလႃႇ ဝဵင်းၶမ်းၶူဝ်လမ် ၵႅၼ်ႇၸဝ်ႈဢဝ်တင်းၵႂၢမ်းယမ်ႇထမ်းတြႃး ဝၼ်းၵႃးပီပၢၼ်ၶၢၼ်ႉပၼ်ၸေးၸေး လၢႆႁေႃႁိူၼ်းယေး ပွင်ႇလႅင်းႁၼ်တီႈၸႂ်မၼ်းယဝ်ႉ။ ၸင်ႇဝႃႈတူၺ်းလူး တႄႇၸဵမ်မိူဝ်ႈပီ 2021 တေႃႇႁွတ်ႈယၢမ်းလဵဝ် ၸႂ်ၼဵဝ်ၵိုၼ်းၼွင် သဝ်းၵျွင်းသွၼ်မေႃ ၶၵ်ႉထေႃၸွမ်းထမ်း ၵမ်းၵမ်းလၢတ်ႈႁေႃပၼ် ၵူႈၸိူဝ်းၼႃႈၵၢၼ်သႃႇသၼႃႇၼႆႉ။ ဝၢႆးသေ ၵႅၼ်ႇၸဝ်ႈမႃးၼင်ႈၵျွင်းသီႇရိမင်ႇၵလႃႇ ဝဵင်းၶူဝ်လမ်ႁဝ်းၼႆႉယဝ်ႉ ၼႃႈဝၢၼ်ႈၵေႃႈၵိူဝ်ႉ ၼႃႈဝၢၼ်ႈၵေႃႈႁိူင်း ၼႃႈမိူင်းၵေႃႈသႃႇ ဝိႁႃႇရႃႇၵေႃႈၵျႃႉ ၵူႈၸႃႉၵူႈယၢင်ႇ ပိူင်းပၢင်ႇလုၵ်ႉထွင်ႇႁိူဝ်ႈသိူဝ်ႈသႃႇ ဝၼ်းၶမ်ႈၼႂ်ၶိုၼ်း မီးၸိုဝ်ႈႁွမ်ႁိုၼ်ယဝ်ႉၼႃႇ။ ၸဝ်ႈသြႃႇတွၵ်ႇတႃႇပၺ်ႇၺႃႇ သီႇရိသၢႆပွၼ်ႁဝ်းၼႆႉ ယင်းလႆႈဢဝ်ပုၼ်ႈၽွၼ်းၼႂ်းၸုမ်းသင်ႇၶၼႃႇယၵ ၸႄႈဝဵင်းၼမ်ႉၸၢင် လႄႈပဵၼ်ႁူဝ်ပဝ်ႈၸုမ်းပၢႆးပၺ်ႇၺႃႇ တီႈဝဵင်းၶူဝ်လမ်ၼႆႉယူႇ။ ၽိၵ်ႉၶုၶမ်းၸဝ်ႈ ၵိုတ်းတႅင်ႇသၢင်ႈယၢမ်းၶႃႈ ၸွမ်းၼႃႈလွၵ်းၵၢၼ်ၼၼ်ႉ။ လိူဝ်ၼႆႉပႆႇၵႃႈ မိူဝ်ႈပီ 2022 ၼၼ်ႉၵေႃႈ ၵႅၼ်ႇၸဝ်ႈပဵၼ်ၽူႈၵေႃႇတင်ႈပုတ်ႉထၶေႃးလဵၵ်ႉ တီႈဝဵင်းၶူဝ်လမ် ၸမ်ၵႆၶိင်ႇၼၢႆး ပႃးၸဵမ်ယိင်းၸၢႆး ၶိင်ႇၽွင်ပၢၼ်ၸင်ႇၼႆႉ ၶမ်းၸဝ်ႈႁဝ်းၼႆႉ လီလူလီဝႆႈတႄႉယဝ်ႉ။ ၵႅၼ်ႇၸဝ်ႈၶတ်းၸႂ်ၵျူဝ်းၸႃး ဝၼ်းၵႃးပီပၢၼ် ၼႃႈၵၢၼ်ၽိုၵ်းႁဵၼ်း ဢဵၼ်းဢၢၼ်းသွၼ်မေႃ ၶၵ်ႉထေႃဝၢင်းတမ်း တႃႇပုၼ်ႈၶုၼ်သိၼ်ၼၢင်းထမ်း ႁႂ်ႈႁၢတ်ႇႁၢၼ် မိူဝ်းထူပ်းမၢၼ်ႇပုတ်ႉထသႃႇသၼႃႇၼႆႉ။ ၸဝ်ႈႁဝ်းၼႆႉ ယင်းလႆႈတႅမ်ႈလိၵ်ႈလၵ်းသုတ်ႇမႂ်ႇ ဢိၵ်ႇလူၺ်ႈ ဢိၵ်ႇလူၺ်ႈ ပဵၼ်ၵႅမ်ၽူႈမၢႆငဝ်ႈငုၼ်း မုၵ်ႉၸုမ်းသင်ႇၶလူင်ၸိုင်ႈတႆး မိူဝ်ႈပီ 2022 လူးၵွၼ်ႇ။ မဝ်ယွၼ်ႇလွင်ႈတၢင်းၵႆႉႁပ်ႉယွင်ႈ လၢႆးၸႃႁဵတ်းၵူႈပိူင်မဵဝ်းယၢဝ်းၼႃႇ။ လိူဝ်ၼႆႉ ၸဝ်ႈႁဝ်းယင်းလႆႈတႅမ်ႈလိၵ်ႈဢွၵ်ႇ ၸိုဝ်ႈမွၵ်ႇၶၢၼ်ဝႃႈ ပပ်ႉပရိတ်ႉတ 11 သုၵ်ႈ ပႃႇလိလႄႈ ၶေႃႈသပ်းလႅင်း ပပ်ႉၽႃႇ ပပ်ႉသႃႇသၼႃႇလႄႈ တႆးၸိူဝ်းၼႆႉၸႃႉၵႂႃႇ ၼမ်ၼႃႇၸေးၵုမ်ႇထူၼ်ႈ ၽုၵ်ႇတွၼ်ႈလၢႆးၸႃႉ ၽုၵ်ႇတွၼ်ႈၼႂ်းသႃႇသၼႃႇ လႅတ်းၵႆမႃးႁိုင်ၼၼ်ႉ သိုပ်ႇထႅင်ႈ ပပ်ႉမွၵ်ႇၼႂ်းႁူဝ်ၸႂ် ပပ်ႉမၢႆၵိုမ်း ပီၵွၼ်ႇငိုၼ်း ဝတ်ႉသၢမ်သၼ် ဢိူင်ႇပၢင်ႁူႉ ၸႄႈဝဵင်းလွႆလႅမ် ပပ်ႉၼႄသဵၼ်ႈတၢင်း ၶၢဝ်းတၢင်းဝႆႈၽြႃး ၼႃႈလိၼ်ထွတ်ႈမျၢတ်ႈ မိူင်းဢိၼ်းတီးယႃး ၼမ်လၢႆၵိုၼ်းမျႃး တႅင်ႇၶပ်ႉၶိုင်ႈၸွတ်ႇၸိုင်ႈတႄႉယဝ်ႉ။ ၼႆလႄႈ ပပ်ႉၵႅမ်မိုဝ်းဢင်းၵိတ်ႉတႆးၸိူဝ်းၼႆႉလႄႈသင်၊ ပပ်ႉထမ်ႇမပႃႇတပိၼ်ႇတႆးၸိူဝ်းၼႆႉလႄႈသင်၊ လေႃးၵၼီႇတိၸိူဝ်းၼႆႉလႄႈသင်၊ ၸိုဝ်ႈလင်ၵိုၵ်းပိုၼ်းဝၼ်းၶိုၼ်း ၸဝ်ႈလႅတ်ႇၼိုင်ႈတႅမ်ႈဢွၵ်ႇ တႅမ်ႈဢွၵ်ႇယဝ်ႉ။ ပပ်ႉၽိင်ႈပွႆး 12 လိူၼ်၊ ပပ်ႉပိူင်တမ်းပႃႇလိ၊ ပပ်ႉဝိသုတ်ႉထိမၵ်ႉပိၼ်ႇတႆး၊ ပပ်ႉပိုၼ်းသႃႇသၼႃႇလႄႈ လိၵ်ႈလၢႆးပႃႇလိပိတၵၢတ်ႈၼႆၼႃႇ တူၼ်သြႃႇၵိုတ်းတႅင်ႇသၢင်ႈပၢႆမွၵ်ႇ မႃးယဝ်ႉလၢႆတွႆႇၶႃႈၼေႃႈ။ သမ်ႉထႅင်ႈလၢႆပပ်ႉလၢႆလွင်ႈလၢႆယၢင်ႇ ၼႂ်းၶႂၢင်ၵုၼ်ၸိုင်ႈ ၼမ်ယိုင်ႈတေႃႇတေႃႇ တူၼ်ၼေႃႇႁဵတ်းဝႆႉ လႅတ်းၵႆႉ လီၵႆႉမိူဝ်းဢၢၼ်ႇ တၵ်းတေမီးၺၢၼ်ႇႁူႉပွင်ႇၸႅင်ႈလၢႆၸႃႉ မီးၼမ်တွၼ်ႈၼမ်ယဝ်ႉ။ ၵွပ်ႈပိူဝ်ႈၼမ်ၵတ်ႉတၢင်းၶႅၼ်ႇ လူင်ႉလႅၼ်ႇလိၵ်ႈလၢႆးပၢႆပီႇၵႅၼ်ႇၸဝ်ႈ မီးၼင်ႇၼႆလႄႈ လူင်ပွင်ၸိုင်ႈၼႂ်းမိူင်း ယိူင်းတူၺ်းႁၼ်လီဝၼ်းပီၵူပ်ႉၶိုၼ်း ႁဝ်းတိုၼ်းလူဝ်ႇၵႂၢမ်းယမ်ၼွပ်ႈယိုၼ်း ၼႆယဝ်ႉ။ သင်ဝႃႈၼႆယဝ်ႉ ပဵၼ်တီႈမႃးၸုမ်ႈၶူး ၵၼ်ႇထဝႃႇသၵပၼ်ႇတိတ ပိူင်ၼႆႉ ၸမ်ၵႆၶိင်းၼၢႆးယိင်းၸၢႆးတင်းလၢႆ တွင်းမၢႆၵိုမ်းၵိုမ်း ၽႂ်ၵေႃႈပေႉလူင်ပေႉလိုမ်း ဝၵ်းတၢဝ်ႇၵမ် သိမ်းဝႆႉသေၶႃႈ ပိုၼ်းၸဝ်ႈတူၼ်သြႃႇၼႆႉ တႃႇႁႂ်ႈလႆႈမႃးၸုမ်ႈၶူးၼႆႉၵေႃႈ ဢမ်ႇငၢႆႈတေႃႇတေႃႇ တူၼ်ၼေႃႇႁဝ်းၶႃႈ လၢႆပႃးလၢႆၸဵင်ႇ တိင်ႇႁပ်ႉၵိုတ်းသၢင်ႈ ပုၼ်ႈပွင်သႃႇသၼႃႇ မိူဝ်းၵႂႃႇၵႆႉဢႅၼ်ႇလႅၼ်လၢႆထႃႈ ၶၵ်ႉၵႆႉၼႂ်ဝၼ်းၶႃႈယဝ်ႉ။ သင်ဝႃႈယဝ်ႉ ႁဝ်းၶႃႈပီႈၼွင်ႉဝဵင်းၶူဝ်လမ် လႄႈ တီႈၸမ်တီႈၵႆ တင်းမူတ်းတင်းသဵင်ႈ ၸုင်ႇယႃႇ ယွၼ်းလႆႈဢဝ်တင်းမိုဝ်းၽႃႇယုၵ်ႉတၢင်ႇၵဝ်ႇ ၼုမ်ႇထဝ်ႈၵိုၵ်းပႃႇ ၸေးၵူႈသႅၼ်းပၢၼ်ၼႆႉ ယွၼ်းလႆႈပူႇၸေႃႇယောင်ႇမုၼ်ၸဝ်ႈႁဝ်း ၽုင်းငဝ်းတဵမ်ၶၼ် ၶတ်းယၢၼ်ၵႂၢမ်းၵၢၼ် ၼႂ်းၶၢၼ်လင်လူင် ၽီသူင်ၵူၼ်းၸူမ်း ၺႃးလူမ်းသုၼ်ႇထူပ်းမၼ်ႈၵႅၼ်ႇၸဝ်ႈတီႈၼႆႈ ၶႃႈၼေႃႈ။ တႄႇဢဝ်မိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ ယွၼ်းသူးႁႂ်ႈၸဝ်ႈႁဝ်း သိူဝ်းယဝ်ႉၼႂ်းပၢၼ် လွတ်ႈသေတၢင်းၽၢၼ်တၢင်းၵႅၼ်ႇ ႁဝ်းၶႃႈသွင်ၶွၼ်မိုဝ်းလႅၼ်လၢတ်ႈ ပျေႃႇၶၢၼ်ႉသူးတိူင်ႇဢေႃႈ။ ႁႂ်ႈဢၼ်ၸဝ်ႈသြႃႇတွၵ်ႇတႃႇပၺ်ႇၺႃႇ သီႇရိသၢႆပွၼ်ႁဝ်းၶႃႈ ယူႇလီသုင်ဝၢၼ် ၵူႈမိူဝ်ႈၵူႈၶိင်ႇ တႄႇၸဵမ်မိူဝ်ႈဢၼ်သူရိင်ႇလုၵ်ႉထွင်ႇႁိူဝ်းၵိူင်ႇၸိူင်ႇ ထိုင်တီႈလပ်းႁႄႉလွႆတူၼ်ၼႆႉယဝ်ႉ။ ႁႂ်ႈဢၼ်ၶမ်းၸဝ်ႈယူႇလႂ် သဝ်းလႂ်သေၵေႃႈ သုၶသႃႇယႃႇ ဢၼ်တြႃးၵၢင်ၵၢတ်ႇၼေႃႈ ၸူဝ်ႈၸၢတ်ႈပၢၼ်ယူႇ ဢွင်ႈတီႈၸမ်ပူႇၶူင်းလုၵ်ႈၼႂ်းၸွတ်ႇတူဝ်ၸေႈဢိူင်ႇ ၵၢင်လွတ်ႈၽေးၶဵၼ်တႃႇ ၽွင်းမိူဝ်ႈၸဝ်ႈႁဝ်းယဵပ်ႇယၢင်ႈတိင်ႇတေႇ ႁႂ်ႈလႆႈၵၢင်ၽေးသႅၼ်ၶဵၼ် ယႃႇပေႁွမ်းၵဵၼ်ပူတွႆႇ ၸပ်းၸွႆႈသေပိူင် မူတ်းဢိူင်ႇသၢၼ်ပျၢၼ် ၼင်ႇၵႃႈၵၢင်ၸႂ်ၸဝ်ႈႁဝ်းယိူင်းဢၢၼ်း ၽႂ်ၵႃႈလဵၼ်ႈတဵမ်ထူၼ်ႈ ၵူႈလွင်ႈလူၺ်ႈတႃႉ။ ႁႂ်ႈဢၼ်ၸဝ်ႈသြႃႇတွၵ်ႇတႃႇပၺ်ႇၺႃႇ သီႇရိသၢႆပွၼ် ၵျႃႉသေဝၼ်းဢွၼ် တွၼ်ႈသေဝႃႈသိုၼ်း မီးပိုၼ်းလင်ႁွင်ႇ ပူၵ်းပွင်သွၼ်ယမ် တူဝ်ၸႂ်ၸူဝ်းလမ်းလွတ်ႈၽေးၶဵၼ် ဢိတ်းဢီႈၼႆၵေႃႈယႃႇပေႃး။ ႁႂ်ႈဢၼ်ၸဝ်ႈသြႃႇႁဝ်းၶႃႈ မီးဢႃႇယုယိုၼ်းယၢဝ်း 120 တဵမ်ထူၼ်ႈ မူၼ်ႈၼႂ်းသႃႇသၼႃႇ ပဵၼ်ႁူမ်ႈပဵၼ်ငဝ်းႁဝ်းၶႃႈ တၵ်ႉၵႃႇၸေးၵူႈၸွၵ်းၸဵင်ႇၸိုင်ႈ ဢိင်ပိုင်ႈၽုင်တေႃႇ ၶမ်းၸဝ်ႈတူၼ်ပႃး ႁေႃးပွၼ်သွၼ်တြႃးလူၺ်ႈတႃႉၸဝ်ႈ။ ႁႂ်ႈဢၼ်ၸဝ်ႈသြႃႇႁဝ်းၶႃႈ ၸဝ်ႈလႃႈဝၼ်းဢွၵ်ႇ ၼႂ်းၶွၵ်ႇမၼုၵ်ႉသႃႇ တိူဝ်းၵျႃႉလိူဝ်ၵဝ်ႇ လီသေၵူႈၽဝ်ႇ တွၼ်းသေၵူႈပွၵ်ႈ ၵျၢမ်ႇသွၵ်ႈပိင်ႇၺႃႇ ပႃႇရမီႇၵိုတ်းတႅင်ႇသၢင်ႈၵုမ်ၵေႃႈ တိူဝ်းၶိုၼ်ႈသုင်သုင်တႃႉ။ ၼင်ႇၵႃႈၸဝ်ႈသြႃႇႁဝ်းၶႃႈ ၶႂ်ႈၵတ်းၶႂ်ႈယဵၼ် ၶႂ်ႈလႆႈၶႂ်ႈပဵၼ်ၼၼ်ႉ ယႃႇလွတ်ႈလွႆးၵႃႈမိူဝ်းလႂ် ဝၼ်းၼႂ်ၵူပ်ႉၶိုၼ်း ႁဝ်းၶႃႈဢဝ်တင်းသဵင်ႈဝၢၼ်ႈၵႂၢမ်းဢိုၼ် မူႇၸုမ်ၽုင်ၸင်ႇၼႆႉ ယွၼ်းသူးတွင်း မုင်ႈမွင်းတိူင်ႇၶၢၼ်ၶႆႈပၼ်ယဝ်ႉ။ ၼႆလႄႈ ၵမ်းၼႆႉ သမ်ႉဝႃႈ ပီႈၼွင်ႉႁဝ်းၶဝ် တီႈသမ်ႉတီႈၵႆ ၶိင်းၼၢႆး ယိင်းၸၢႆး 73000 ဢၼ်လႆႈၵႃႈယၢၼ်ႁိူၼ်းယေး ၽႅဝ်ထိုင်ၵျွင်းထေးယွတ်ႈ တီႈသုင် ၼႂ်းဝိႁႃရၼႆႉ ဢဝ်ၸဵမ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ငဝ်ႈတေႃႇပၢႆ ပၢႆတေႃႇငဝ်ႈ ၸဵမ်ထဝ်ႈဢိၵ်ႇၼုမ်ႇ ၼႂ်းတီႈၽူၺ်းသုမ်ႇဝိႁႃရ ၶႂၢင်ယၢတ်ႇ မဝ်ၵၢတ်ႇယၢမ်ႈၶႃႈ ယွၼ်းသူးတွင်းႁူမ်ႈပၼ်ပႃး ႁႂ်ႈလႆႈသုၶမင်ႇၵလႃႇ ပီၼႆႉဝၼ်းၵႃႈလူၺ်ႈတႃႉ။ ပိုင်ႈၵုင်ႇၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈ ႁႂ်ႈဢၼ် ၵူႈထဝ်ႈၵူႈၼုမ်ႇ တဵမ်ၵုမ်ႇသုၶ ၽဝၵျေႃႇၼႅၼ်ႈ ၼႂ်းၽႅၼ်ႇၸိုင်ႈတႆးၼႆႉ ယူႇသၢင်ႈသိူဝ်းသႃႇ ၵၢင်လွတ်ႈၽေးၶဵၼ်တႃႉ။ ၽွၼ်းလီၵုသူဝ်ႇ ဢၼ်သူၸဝ်ႈႁဝ်းၶႃႈ လႆႈၵမ်ႉထႅမ်ၵႅမ်ၸွႆႈ ႁူမ်ႈလူႇႁူမ်ႈတၢၼ်း ပူႇၸေႃႇယေႃးမုၼ်ၸဝ်ႈသြႃႇ တွၵ်ႇတႃႇပၺ်ႇၺႃႇ သီႇရိသၢႆပွၼ်ႁဝ်းၼႆႉ ပဵၼ်ဝႆႉတိုၼ်းလၢင်းၵၢၼ်လီ ၼႂ်းပီၶိုၼ်းဝၼ်း ၽႂ်ၽႂ်မၼ်းမၼ်း ယူႇၵတ်းယဵၼ်ထူၼ်ႈၸူဝ်ႈလဵဝ်။ ၼင်ႇၵႃႈၵၢင်ၸႂ်သူးတွင်း မွင်းၺႃးမွင်းပဵၼ် မွင်းၶႂ်ႈၵတ်းယဵၼ်ၸူဝ်ႈလမ် ၸႄႈၼမ်လၢႆပိူင် မွင်းပူၼ်ႉမိူင်းလိူင်မိူင်းမူဝ်း ၵၢၼ်လီၽွၼ်းၵျူဝ်း ႁႂ်ႈႁွမ်ၵဵၼ် ႁွတ်ႈၸဵဝ်းပဵၼ်ၸွမ်းၼင်ႇဢလူဝ်ႇၼေႃႈ။ လင်ႇၵႃႇလူင် ပူႇၸေႃႇယေႃးမုၼ်ၸဝ်ႈသြႃႇ တွၵ်ႇတႃႇပၺ်ႇၺႃႇ သီႇရိသၢႆပွၼ် မူႇႁွႆးတွႆးၼႆႉ ၶဝ်ပဵၼ်တႃႇၼတၢင်းလီ ပီႈၸၢင်ႈၶမ်း ၼၢင်းတဵင်း ပွၵ်ႉသၢမ် ၼႂ်းဝဵင်းၶူဝ်လမ်ႁဝ်းၶဝ် တင်းမူတ်းတင်းသဵင်ႈ မုၵ်ႉမူႇ ပွင်လူႇၵိုတ်းတႅင်ႇသၢင်ႈ ယႂ်ႇၵႂၢင်ႈတိူဝ်ႉပူဝ်ႇ ဝၢင်းယိုၼ်ႈထိုင်ၸူးၸဝ်ႈယဝ်ႉ။ မေႃလိၵ်ႈၸၢႆးသိူဝ် ဝဵင်းမိူင်းသၢတ်ႇၵေႃႈ ၸပ်းလင်ႇၵႃႇ ၵေႃႉႁေႃးၵေႃႉဢၢၼ်ႇ ၼမ်သၢၼ်ပီႈၼွင်ႉထွမ်ႇ ၸေႃႇသဝ်းၶူဝ် ၼႂ်းႁွင်ႈၵျွင်းလူင်ၼႆႉ ၵုသူဝ်ႇႁူဝ်တႃႇၼ တင်းမူတ်းတင်းသဵင်ႈၼႆႉ ယွၼ်းယိုၼ်ႈပၼ်ထိုင် ပေႃႈမႄႈသြႃႇသမႃး ၵိုၵ်းပႃးသူၺ်ႇၺႃႇ ဢဝ်ဢႃႇၼၢႆးၶိင်း ၸၢႆးယိင်းႁဝ်းၶဝ် ၵမ်ႈဢဝ်သုင်တိုဝ်း ၸႅၼ်ႇပႃးယၢင်ႈသုင်ႁွတ်ႈၶႃႈယဝ်ႉ။ ဢိၵ်ႇလူၺ်ႈမိူင်းၽီႁူၵ်းပၢင် မိူင်းသၢင်သၢဝ်းၶူင်း ပတ်းလူင်းပၢင်မႃး လတ်းႁႃငရၢႆး ဢဝ်ၸဵမ်မူမႃဝူဝ်းၵႂၢႆး ၵူႈၸိူဝ်ႉသၢင်ႈ ႁႂ်ႈၸဵဝ်းပူၼ်ႉလွင်ႈမဝ်ၵႂၢင်ႈ သုၶသႃႇယႃႇတႃႇ သမ်ႉထႅင်ႈ သုၶိတႃႇ တုၵ်ႉၶိတႃႇ သတ်ႉတဝႃႇသ ပိၵ်ႉတူႇပိၵ်ႉတႃႇ ဢသူႇရၵေႇ မဝ်ဢေႇၵူႈလၢပ်ႈ ယိုၼ်ႈဢၢပ်ႈပၼ်မႅင်ႇ ထုၵ်ႇသႅင်ႁွင်ႉသႃႇထုၵၢဝ်ႇဝႆႈ တီႈၼႂ်းယၢမ်းၶႃႈ ႁွင်ႉႁပ်ႉသေၵမ်း ဢဝ်ၸဵမ်ၵေႃႉတႅမ်ႈ ၵေႃႉႁေႃး ၵေႃႉလူႇ ၵေႃႉထွမ်ႇ ၽႅဝ်ၼိပ်ႉပၢၼ်ႇ ၵဝ်ႈၶၢၼ်းၸိုင်ၸွမ်းလမ် ၵူႈၽူႈလူၺ်ႈတႃႉ မုၼ်ၼူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ ဢိတမေ ပုၺ်ႇၺံ နိပ်ႉပႃႇၼသ်သ ပတ်ႉၸယော။